ဢၼ်ၽူႈပၼ်ႁႅင်းၶဝ် လႆႈထူပ်းပၼ်ႁႃ ဢွၵ်ႇသဵင်ဢင်းၵိတ်ႉၼၼ်ႉ မႃးတိၵ်းတီႈသတိၼ်ႇၼၼ်ႉ ၵမ်းၼိုင်ႈ ယဝ်ႉၵေႃႈ သိုပ်ႇလိူၵ်ႈၽႃႇသႃႇထႆးသေၵေႃႈ ယဝ်ႉယဝ်ႉၶႃႈ။ မိူဝ်ႈၵွၼ်ႇ မီးမူႇဝၢၼ်ႈဢွၼ်ႇဝၢၼ်ႈၼိုင်ႈ။ ၼႂ်းမူႇဝၢၼ်ႈၼၼ်ႉ မီးၶဝ်ပေႃႈမႄႈလုၵ်ႈ ၵူၼ်းၽၢၼ်သၢမ်ၵေႃႉ။ လုၵ်ႈၸၢႆးမၼ်းတႄႉ ပဵၼ်ၶီႈလဝ်ႈ။ ပေႃႈမႄႈတႄႉ ၶတ်းၸႂ်ႁဵတ်းၵၢၼ်လဵင်ႉတွင်ႉ တႄႉတႄႉဝႃႈဝႃႈ။ ၵူၺ်းၵႃႈ လုၵ်ႈၸၢႆးၶဝ်တႄႉ ၶႃသၼ်ႇတိၼ်းတိၼ်း ၼွၼ်းသေ ထွမ်ႇၽဵင်းၵႂၢမ်းဝႆႉ။ မၼ်းၸၢႆးၼႆႉ ဝၼ်းဝၼ်းသေလၢႆ ၵုမ်ႇၵိၼ်ၵျေႃႇ လေႃႇၵွၵ်းၸွမ်း ဢူၺ်းၵေႃႉဢူၺ်းသေ ဢမ်ႇတွၼ်ႉၸွႆႈထႅမ်ၵၢၼ်ပေႃႈမႄႈ တီႈႁိူၼ်းသင်သေပွၵ်ႈ။ ယွင်ႈၵွၵ်းလဝ်ႈၶဝ်ႈၶေႃးမၼ်းတႄႉ မၼ်းမေႃတႄႉတႄႉ။ ပေႃးပေႃႈမႄႈၸႂ်ႉႁဵတ်းၵၢၼ် ၶၢၼ်ဝႃႈဢမ်ႇတၼ်း ဢမ်ႇၶႂ်ႈႁဵတ်း ၶၢၼ်ႉႁဵတ်းၼႆယူႇတိၵ်းတိၵ်း။ ႁႃးတႄႉ ဢိုၵ်းယဝ်ႉၵွၵ်းၼိုင်ႈ မႂ်းၵေႃႈၵိၼ်ႁႂ်ႈမူတ်းၵွၵ်းၼိုင်ႈလႄႈ။ ဢၢႆႈၼႆႉ ပိူၼ်ႈႁႂ်ႈၵိၼ်ၼမ်ႉမၼ်းၵူၺ်း တူၺ်းလူး ၵိၼ်ပႃးၵွၵ်းမၼ်းႁေဝႃႈ။ သမ်ႉဝႃႈ မၼ်းၸၢႆးပဵၼ်ၵူၼ်းမၵ်ႉလဝ်ႈယူႇသေတႃႉ ၵေႃႈပဵၼ်မႄႈႁၵ်ႉမၼ်းၸၢႆး ၸွမ်းႁႃႁွင်ႉမၼ်းၸၢႆးယူႇတႃႇသေႇ။ မႂ်းမႃးမဝ်းတီႈၼႆႈထႅင်ႈယဝ်ႉႁႃႉ လုၵ်ႈၸၢႆး။ ၼၼ်ႉပဵၼ်မႄႈၽႂ်လႃႇၼၼ်ႉ။ ႁႂ်ႈမႂ်းၵႂႃႇၸွႆႈထႅမ်ပေႃႈသူထႆၼႃးၼႆၵေႃႈ မႂ်းဢမ်ႇၵႂႃႇ။ သူၸိူဝ်းၼႆႉၵေႃႈ မိူၼ်ၵၼ်သဵင်ႈသဵင်ႈယဝ်ႉ။ မႂ်းတူၺ်းလုၵ်ႈၸၢႆးၶဝ် ႁိမ်းႁိူၼ်းၼၼ်ႉလူး။ ၶမ်ႈတေႃႇၼႂ် ၶတ်းၸႂ်ႁဵတ်းၵၢၼ်လဵင်ႉပေႃႈလဵင်ႉမႄႈ မႂ်းသမ်ႉ ပေႃးဢမ်ႇမေႃယဵင်ႈပိူၼ်ႈသေယဝ်ႉ။ ဢူၺ်းၵေႃႉမႂ်းၵေႃႈ ဢမ်ႇၸႂ်ႉတိုဝ်းလႆႈသေၵေႃႉ။ ၵိူတ်ႇမႃးၼၵ်းၼမ်ႉၼၵ်းလိၼ်တႄႉတႄႉ။ ပွၵ်ႈမိူဝ်းႁိူၼ်းလႆႈယဝ်ႉ။ တူၺ်းတူၺ်းသေ လၢတ်ႈဢိတ်းၼိုင်ႈၶႃႈမႄႈ။ ထိုင်ႁိူၼ်း တေလႆႈႁူႉလွင်ႈၶႃႈၵူၺ်း။ လုၵ်ႈၵေႃႉၼႆႉ ယင်းႁတ်းဝႃႈၼိူဝ်မႄႈၸိူင်ႉၼႆၵွၼ်ႇႁႃႉ။ ထိုင်ႁိူၼ်း တေလႆႈႁူႉယူႇ။ သင်ဢမ်ႇသင်ၵေႃႈ ၸႂ်ႉၶႃႈယူႇၵူႈဝၼ်း။ မၢင်ပွၵ်ႈမၢင်လႂ် ႁဵတ်းဢဝ်ႁင်းၵူၺ်းၶႃႈလႄႈမႄႈ။ ၸႂ်ႉၶႃႈႁဵတ်းယဝ်ႉ ပွင်ႉတႂ်ႈပွင်ႉၼိူဝ် ယဝ်ႉၵေႃႈ ႁဵတ်းႁႂ်ႈၶႃႈလႆႈတၢင်းဢၢႆ ၽၢႆႇၼႃႈဢူၺ်းၵေႃႉထႅင်ႈ။ ၸႂ်ႈ ၶႃႈတေႁဵတ်းၵေႃႉၶဝ်ၵူၺ်း။ ၶဝ်ၸိူဝ်းၼႆႉယဝ်ႉ ပဵၼ်ဢူၺ်းလီ ဢမ်ႇတွၼ်ႉပွႆႇၽႃႈၶႃႈသေပွၵ်ႈ။ ၸႂ်ႈယဝ်ႉဝႃႈ ဢူၺ်းၵေႃႉ ယႃႇထွမ်ႇဢဝ်ၵႂၢမ်းမႄႈမႂ်း။ ၶႃႈလၢတ်ႈဝႃႈ ႁႂ်ႈမႄႈပွၵ်ႈမိူဝ်းၼႆ ဢမ်ႇၸႂ်ႈၶႃႈႁႃႉ။ တူၺ်းလူး မႂ်းယင်းႁတ်းလၢတ်ႈၼိူဝ်မႄႈၸိူင်ႉၼႆၵွၼ်ႇႁႃႉ။ ႁၵ်ႉဢူၺ်းၵေႃႉ လိူဝ်မႄႈတူဝ်ၸဝ်ႈၵဝ်ႇၵွၼ်ႇ။ ၶဝ်ယၢမ်ႈလဵင်ႉၶဝ်ႈမႂ်းမႃးလႆႈတႃႇ လၢတ်ႈမႃးတူၺ်းလူး။ ၶႃႈလၢတ်ႈတၢၼ်ႇၼႆႉ ပဵၼ်သင် မႄႈဢမ်ႇပႆႇပွၵ်ႈမိူဝ်း။ ဢူၺ်းၵေႃႉမၼ်းၵေႃႈ ၸွမ်းသူၼ်းၽႆးတိၵ်းတိၵ်း။ ၸႂ်ႈယဝ်ႉ မႂ်းလၢတ်ႈတၢၼ်ႇၼႆႉ မႄႈသူယင်းပႆႇပွၵ်ႈမိူဝ်း။ ပီႈၼွင်ႉၶဝ် မႃးတူၺ်းလုၵ်ႈၸၢႆးၵေႃႉၼႆႉလူး ဢမ်ႇႁၼ်မႄႈမီးၼႂ်းသၢႆတႃသေဢိတ်း။ ဝၢႆးသေမၼ်းၸၢႆးပွၵ်ႈမႃးႁိူၼ်းၵေႃႈ တေႃးသႃႉၸႂ်လမ် ၽုၺ်ႇၼႃႈတူႁႅင်းႁႅင်း။ ၵွပ်ႈဝႃႈ မႄႈမၼ်းႁဵတ်းႁႂ်ႈမၼ်းၸၢႆးလႆႈတၢင်းဢၢႆ ၽၢႆႇၼႃႈဢူၺ်းၵေႃႉမၼ်းၼႆလႄႈ မႃးပေႃႉထုပ်ႉမႄႈမၼ်းဢမ်ႇထၢတ်ႇ။ ယဝ်ႉၵေႃႈလၢတ်ႈဝႃႈ မႄႈတေႁဵတ်းႁႂ်ႈၶႃႈလႆႈတၢင်းဢၢႆ ၽၢႆႇၼႃႈဢူၺ်းၵေႃႉထႅင်ႈၶႃႈႁႃႉၼႆသေ ထုပ်ႉထုပ်ႉႁႅမ်ႁႅမ်မႄႈမၼ်းတိၵ်းတိၵ်း။ ပေႃးလႆႈယဝ်ႉၼႃလုၵ်ႈ ဢၼ်မႄႈလၢတ်ႈၼႆႉၵေႃႈ ၶႂ်ႈႁႂ်ႈလုၵ်ႈလီၵူၺ်း။ ပေႃးမႄႈၶႂ်ႈၶႃႈလီ ပၼ်ငိုၼ်းမႃးၶႃႈလႄႈ ၶႃႈတေၵႂႃႇသိုဝ်ႉၵိၼ်လဝ်ႈ။ ၽိူဝ်ႇဝႃႈ ပေႃႈမၼ်းပိုတ်ႇၼႃႈတူႁိူၼ်းမႃး ၼႄႈလုၵ်ႈ မႃးႁဵတ်းသင်တီႈမႄႈသူလႃႇၼၼ်ႉ။ ပေႃႈၵေႃႈမိူၼ်ၵၼ်တင်းမႄႈယဝ်ႉ။ မၼ်းၸၢႆးလႅၼ်ႈၵႂႃႇထုပ်ႉတွႆႇၼႃႈပေႃႈၶဝ်သေ ယွၼ်းငိုၼ်းၵႃႈလဝ်ႈထႅင်ႈ။ တီႈပေႃႈၵေႃႈ မီးငိုၼ်းသေပႅၵ်ႉ။ ပေႃႈယႃႇမႃးလႅၼ်ၶႃႈၼႃႈ၊ ပေႃးပေႃႈဢမ်ႇပၼ်ငိုၼ်းၶႃႈ တေလႆႈၸဵပ်းတူဝ်လိူဝ်ၼႆႉထႅင်ႈ။ ဢမ်ႇမီးတႄႉဢေႃႈလုၵ်ႈ။ ပေႃးလႆႈယဝ်ႉၼႃလုၵ်ႈ မႄႈၵေႃႈတေပၼ်ငိုၼ်းမႂ်းၵူၺ်း။ ပဵၼ်သင်မႄႈဢမ်ႇလၢတ်ႈၸဵမ်ၸဝ်ႉ၊ ၸဵပ်းတူဝ်ယဝ်ႉ ၸင်ႇၵွႆႈမႃးလၢတ်ႈ။ ပေႃးၼၼ်ၵေႃႈ ပၼ်မႃးဝႆးဝႆးလႄႈ။ မႄႈမၼ်းၵေႃႈ ၸူၵ်းဢဝ်ငိုၼ်းၼႂ်းထူင်သေ ပၼ်မၼ်းၸၢႆးၵႂႃႇ။ လုၵ်ႈၸၢႆးလိူင်ႇၶဝ်တႄႉ လိူဝ်သေလဝ်ႈလႄႈဢူၺ်းၵေႃႉယဝ်ႉ ဢမ်ႇၶဝ်ႈၸႂ်သင်သေလွင်ႈ။ ပေႃႈတင်းမႄႈတႄႉ ထုၵ်ႇၺႃးမၼ်းတွႆႇ ၸဵပ်းၵႂႃႇတင်းတူဝ်။ လႆႈငိုၼ်းယဝ်ႉ သိုဝ်ႉလဝ်ႈသေ မႃးႁႃဢူၺ်းၵေႃႉမၼ်းၵမ်းလဵဝ်။ တူၺ်းလူး ဢၢႆႈၶဝ် ၵဝ်ဢဝ်သင်မႃး ၵိုင်ႇတင်းပဵၼ်ဢူၺ်းၵေႃႉလီၵၼ်ယဝ်ႉ။ ႁူႉၸႂ်ၵၼ်တႄႉတႄႉမႂ်းၼႆႉ သမ်ႉပၢႆႁူႉၶိင်ႇမၼ်းထႅင်ႈ။ ၸႂ်ႈယဝ်ႉဝႃႈ ၵဝ်ႁၵ်ႉပေႃႈမႄႈၵဝ် ယင်းဢမ်ႇပဵင်းမႂ်းၵွၼ်ႇ။ ဢၼ်ႁၵ်ႉၵဝ်ၵေႃႈ မီးသူသွင်ၵေႃႉၵူၺ်းလူး။ တေႃႈၼင်ႇပေႃႈမႄႈ ယင်းဢမ်ႇႁၵ်ႉၵဝ်၊ ၶဝ်ၵူၺ်းႁူႉပွင်ႇထႃႈ ၸႃႉလႃႇၵဝ်ယူႇၵူႈဝၼ်းဝၼ်း၊ ၸႂ်ႉမဵဝ်းၼိုင်ႈယဝ်ႉမဵဝ်းၼိုင်ႈ။ ပေႃးၶဝ်ႁၵ်ႉၵဝ်တႄႉတႄႉ ဢမ်ႇထုၵ်ႇလီၸႂ်ႉသင်။ ၼႂ်းၸၢတ်ႈပၢၼ်ၵဝ်ၼႆႉ မီးသူတင်းသွင်ယဝ်ႉ ဢၼ်ႁၵ်ႉၵဝ်လိူဝ်သေပိူၼ်ႈ။ ၸႂ်ႈယဝ်ႉ ပေႃးၶဝ်ဢမ်ႇႁၵ်ႉႁဝ်းတၢၼ်ႇၼၼ်ႉၵေႃႈ ပွႆႇၽႃႈပႅတ်ႈၶဝ်လႄႈ။ ပေႃႈမႄႈၸိူင်ႉၼၼ် မီးၵေႃႈဢမ်ႇပဵၼ်သင်၊ မီးႁႃးတင်းသွင် ႁူမ်ႈၵိၼ်ၵျေႃႇ လေႃႇၵွၵ်းၸွမ်းမႂ်းၵေႃႈလႆႈယဝ်ႉ။ ဢၼ်ၼႆႉယဝ်ႉ ပိူၼ်ႈႁွင်ႉဝႃႈ ၸၢတ်ႈပၢၼ်။ မၼ်းၼင်ႇလႄႈ ၵိၼ်ၵုမ်းၵၼ်ႁေ ပၢင်ၼိုင်ႈလူးဝႃႈ။ ႁဵတ်းၼၼ်တႄႉႁႃႉ။ လီယဝ်ႉ မႃးလေႃႇၵွၵ်းၵၼ်။ ၽွင်းယၢမ်းမၼ်းၸၢႆးပွၵ်ႈမိူဝ်းၵေႃႈ မဝ်းပႆတၢင်း ပေႃးဢမ်ႇၸပ်းႁွႆးသေမိူဝ်း၊ တင်းမဝ်းသေ တင်းႁွင်ႉၽဵင်းၵႂၢမ်း။ ယၢမ်းၼႆႉ တေမီးၽႂ်မဝ်းႁင်းၵဝ်ထႅင်ႈ။ ၵဝ်မဝ်းၵေႃႈ မဝ်းႁင်းၵဝ် ဢမ်ႇဢဝ်ငိုၼ်းသူမႃးသိုဝ်ႉၵိၼ်လူး။ ႁွင်ႉၽဵင်းၵႂၢမ်း ပီႈၸၢႆးသၢႆမၢဝ်း ဢၼ်ၵူၼ်းသီႇၶႃသေ ပႆမႃးၼႂ်းၵၢင်တၢင်း။ ယွမ်ႁိုင် မီးလူတ်ႉၵႃးလမ်းၼိုင်ႈ တဵၵ်းႁွၼ်းသေ လႄႈမၼ်းဝႄႈတၢင်းပၼ်။ ယွၼ်ႉမဝ်းႁႅင်းၼႃႇလႄႈ ပႆတၢင်းဢိုင်ႇဢီႈဢိုင်ႇဢၢင်ႇ လူတ်ႉၵႃးပေႃးဢမ်ႇၸၢင်ႈဝႄႈ။ ၵမ်းလိုၼ်းၵေႃႈ လူတ်ႉၵႃးၽႃႇမၼ်းၸၢႆးသေလႄႈ လူမ်ႉတၢႆၵႂႃႇ တီႈၼၼ်ႈၵမ်းလဵဝ်ယူႇ။ ၵူၺ်းၵႃႈဝႃႈ ဝိၺိၺ်ႇၶွၼ်ငဝ်းမၼ်းသမ်ႉ ၶိုၼ်းပွၵ်ႈမႃးတီႈႁိူၼ်း။ တၢႆၵႂႃႇၵေႃႈ မၼ်းၸၢႆးဢမ်ႇပႆႇႁူႉတူဝ်။ ၽုၺ်ႇၼႃႈတူသေလႄႈ ၶဝ်ႈမႃးၸူးမႄႈၶဝ်။ တွင်ႉၵေႃႈတွင်ႉမႆႈၼႃႇယဝ်ႉ။ မႄႈ မႄႈ မိူဝ်ႈၼႆႉမႄႈႁုင်ၽၵ်းသင် လုၵ်ႈတွင်ႉမႆႈၶဝ်ႈၼႃႇယဝ်ႉ။ ၵဝ်လၢတ်ႈႁႅင်းပေႃးတၢၼ်ႇၼႆႉ မႄႈဢမ်ႇလႆႈငိၼ်းႁႃႉ။ မႄႈ မႄႈပဵၼ်သင်ၵႂႃႇယဝ်ႉလႃႇၼႆႉ။ မၼ်းၸၢႆးႁွင်ႉမႄႈမၼ်းၸိူင်ႉႁိုဝ်ၵေႃႈ မႄႈမၼ်းဢမ်ႇလႆႈငိၼ်းသဵင်သေဢိတ်း။ ပေႃႈတင်းမႄႈပဵၼ်သင်ၵၼ်ၵႂႃႇယဝ်ႉလႃႇၼႆႉ။ ၶတ်းၸႂ်သေႁွင်ႉတၢၼ်ႇႁိုဝ်ၵေႃႈ ပေႃႈမၼ်းဢမ်ႇလႆႈငိၼ်းသဵင်မၼ်းၸၢႆး။ ၵဝ်ပဵၼ်သင်ၵႂႃႇယဝ်ႉ။ ပဵၼ်သင် ၵဝ်တိူဝ်ႉတူဝ်မႄႈၵဝ်ဢမ်ႇလႆႈ။ ပေႃႈ မႄႈ ဢမ်ႇလႆႈငိၼ်းသဵင်ၶႃႈလၢတ်ႈႁႃႉ။ ၵမ်းၼၼ်ႉ မေးမၼ်းပွင်ႉဝႃႈ တူၺ်းလူး လုၵ်ႈႁႃးဢွၵ်ႇၵႂႃႇၸဵမ်မိူဝ်ႈဝႃး တေႃႇႁၢၼ်ႉၼႆႉ ဢမ်ႇပႆႇႁွတ်ႈႁိူၼ်း ၵႂႃႇမဝ်းယူႇၸွၵ်းလႂ်ၵေႃႈဢမ်ႇႁူႉ။ ၶႃႈမီးယူႇႁိမ်းမႄႈၼႆႉၼႄႇ။ ယူႇၵမ်းၼိုင်ႈ မီးၽူင်းၶဝ်ႈမႃး။ ႁႄႇလူဝ်ႇ ၸွင်ႇၸႂ်ႈပေႃႈမႄႈဢၢႆႈၵူမ်းၶဝ်ႁႃႉ။ ဢေႃႈ ၸႂ်ႈယဝ်ႉၶႃႈ ၶႃႈပဵၼ်မႄႈမၼ်းၶႃႈဢေႃႈ။ ဝႆႉၸႂ်လီလီၶႃႈမႄႈပႃႈ မိူဝ်ႈလဵဝ်လုၵ်ႈၸၢႆးသူ လူတ်ႉၽႃႇလႄႈတၢႆၵႂႃႇယဝ်ႉၶႃႈ။ ႁႃး ပေႃးၼၼ် မိူဝ်ႈလဵဝ်လုၵ်ႈၸၢႆးၶႃႈမီးတီႈလႂ်။ ဢမ်ႇပေႃးၵႆယၢၼ်ၵၼ်တင်းႁိူၼ်းပေႃႈလုင်းမႄႈပႃႈၶဝ်ယဝ်ႉၶႃႈ။ ပေႃႈသူ မႃး ႁႃးၵႂႃႇဝႆးဝႆး။ ထိုင်ယၢမ်းၼၼ်ႉၵေႃႈ မၼ်းၸၢႆးဢမ်ႇပႆႇႁူႉဝႃႈ မၼ်းလႆႈတၢႆၵႂႃႇၵွၼ်ႇ။ ပေႃႈတင်းမႄႈသမ်ႉလႅတ်ႈၵႂႃႇလႂ်လႃႇၼၼ်ႉ။ ႁူႉဝႃႈလုၵ်ႈၸၢႆးၶဝ်တၢႆလႄႈ ပေႃႈမႄႈမၼ်းၼႅတ်ႈလႅၼ်ႈၵႂႃႇဝႆးဝႆး။ မၼ်းၸၢႆးၵေႃႈ ၸင်ႇလမ်းၸွမ်းတၢင်းလင်ပေႃႈမႄႈၶဝ်ၵႂႃႇ လႆႈၵႂႃႇထူပ်းႁၼ်တူဝ်တၢႆမၼ်းၸၢႆး။ မႄႈမၼ်းၸၢႆးတႄႉ ၼႅတ်ႈၵႂႃႇႁွပ်ႇဢဝ်တူဝ်တၢႆလုၵ်ႈၸၢႆးမၼ်းသေလၢတ်ႈဝႃႈ လုၵ်ႈၵဝ်တိုၵ်ႉၵေႃႉလဵၵ်ႉယူႇ ဢမ်ႇထုၵ်ႇလီပဵၼ်ၸိူင်ႉၼႆ။ ပဵၼ်သင်လႄႈ လုၵ်ႈပွႆႇၽႃပႅတ်ႈၵႂႃႇပေႃႈမႄႈၸိူင်ႉၼႆ။ ပေႃႈႁုင်ဝႆႉၽၵ်းဢၼ်လုၵ်ႈလႆႈၸႂ်ဢိူဝ်ႈ။ မႄႈႁၵ်ႉလုၵ်ႈတႄႉတႄႉဢိူဝ်ႈၼႃႇ။ ပဵၼ်သင်တၢႆပႅတ်ႈမႄႈၸဵမ်ၸဝ်ႉၸိူင်ႉၼႆ။ ဢမ်ႇမီးလုၵ်ႈယဝ်ႉ မႄႈတေသိုပ်ႇယူႇၵႂႃႇၸိူင်ႉႁိုဝ်။ တိုၼ်ႇ တိုၼ်ႇမႃးၸူးပေႃႈတင်းမႄႈဝႆးဝႆးၼႃႇ။ ၼႆႉၵဝ်တၢႆၵႂႃႇတႄႉတႄႉယဝ်ႉႁႃႉ။ လွင်ႈၼႆႉမၼ်းဢမ်ႇပဵၼ်လႆႈ။ ဢမ်ႇၸႂ်ႈ တိုၼ်းဢမ်ႇၸႂ်ႈ။ ပဵၼ်ၵဝ်ၼွၼ်းၽၼ်ၵူၺ်းဢိူဝ်ႈၼႆႉ။ ပေႃႈ မႄႈ လုၵ်ႈၸၢႆးမီးတီႈၼႆႈၼႄႇ။ လုၵ်ႈၸၢႆးဢမ်ႇပႆႇတၢႆၼႃႇ။ လုၵ်ႈၸုၵ်းဝႆႉယူႇၽၢႆႇလင်ပေႃႈတင်းမႄႈၼႄႇ။ မၼ်းၸၢႆးဢမ်ႇယွမ်းႁပ်ႉလႆႈ လွင်ႈဝႃႈမၼ်းတၢႆၵႂႃႇဢၼ်ဝႃႈၼၼ်ႉ။ မၼ်းၸၢႆးၶတ်းၸႂ်ႁွင်ႉပေႃႈမႄႈမၼ်းၸိူင်ႉႁိုဝ်ၵေႃႈ ဢမ်ႇမီးၽႂ်ငိၼ်းသဵင်မၼ်းလႆႈသေၵေႃႉ။ ဝၢႆးသေၼၼ်ႉ ပေႃႈမႄႈမၼ်းၸၢႆး ၸင်ႇပၢင်းဢဝ်မုၼ်ၸဝ်ႈပႃးၼိုင်ႈ မႃးႁဵတ်းဢသုၽၵမ်ႇမထၢၼ်းတြႃး တီႈတူဝ်တၢႆလုၵ်ႈၸၢႆးၶဝ်ၼၼ်ႉယူႇ။ ပေႃႈမႄႈမၼ်းတႄႉ ၵွတ်ႇဢဝ်ၵွမ်ႇလုၵ်ႈၸၢႆးမၼ်းသေ ႁွင်ႉႁွင်ႉႁႆႈႁႆႈ မႆႈမႆႈၶီၶီ။ ၵွပ်ႈပိူဝ်ႈဝႃႈ ၶႃၽူဝ်မေးၼႆႉ ၵွႆးမီးဢဝ်လုၵ်ႈၸၢႆးၵေႃႉလဵဝ်လဵဝ်။ မၼ်းၸၢႆးၶႂ်ႈႁၢႆႉၵႃႈႁိုဝ်ႁၢႆႉ ပေႃႈမႄႈမၼ်းတႄႉ တိုၼ်းႁၵ်ႉမၼ်းယူႇတႃႇသေႇ။ ပၢင်သွမ်းမၼ်းၸၢႆးၵေႃႈ ၵွႆးမီးပေႃႈတင်းမႄႈသွင်ၵေႃႉ။ ဢူၺ်းၵေႃႉလီ ဢၼ်ၵႆႉလၢတ်ႈဝႃႈ ႁၵ်ႉမၼ်းၸၢႆးတႄႉတႄႉၼၼ်ႉ ယင်းဢမ်ႇမႃးတီႈပၢင်သွမ်းမၼ်း။ ဢေႃႈ ပဵၼ်ဝၼ်းလိုၼ်းသုတ်းၵဝ်ၵေႃႈ လိူဝ်သေပေႃႈတင်းမႄႈယဝ်ႉ ဢမ်ႇမီးၽႂ်မႃးလူးၼႆႉ။ ဢူၺ်းၵေႃႉလီၵဝ်တင်းသွင်ၼၼ်ႉၵေႃႈ ယင်းဢမ်ႇမႃးပၢင်သွမ်းၵဝ်ၵွၼ်ႇ။ လွင်ႈဢၼ်ၵဝ်လႆႈႁဵတ်းၽိတ်းတီႈပေႃႈမႄႈၵဝ်ၼႆႉ ႁၢဝ်ႈႁႅင်းတႄႉတႄႉယဝ်ႉ။ ဢမ်ႇထုၵ်ႇလီပဵၼ် ပဵၼ်သင်ၵဝ်ပေႉမႃးမိူၵ်ႈလိူင်။ ၽီငရၢႆးၸင်ႇဝႃႈ ၼႄႈဢၢႆႈမိူၵ်ႈ ၵဝ်တေႁွင်ႉမႂ်းလူင်းၶူင်းငရၢႆးၵမ်းလဵဝ်ယဝ်ႉ။ ႁႃး ပဵၼ်သင်ပေႉဝႆးပေႃးပဵၼ်ၼၼ်ၼႆႉ။ ႁဵတ်းယဝ်ႉၵေႃႈ လူဝ်ႇလႆႈၶၢမ်ႇဢိူဝ်ႈ။ ၶႃႈတေလႆႈတူၵ်းငရၢႆးတႄႉတႄႉႁႃႉ။ လုၵ်ႈမိူၵ်ႈမိူၼ်မႂ်းၼႆႉ သမ်ႉၶႂ်ႈၵႂႃႇတၢင်းလႂ်ထႅင်ႈ။ ပေႃးၼၼ် ၶႃႈၶႂ်ႈတုၵ်းယွၼ်းဢၼ်ၼိုင်ႈ ၸွင်ႇတေလႆႈ။ ဢီႈသင်လၢတ်ႈမႃးလႄႈ။ ၶႃႈၶႂ်ႈယွၼ်းသင်ႇပေႃႈတင်းမႄႈဢေႃႈ။ ၶႂ်ႈသင်ႇၵေႃႈသင်ႇလႄႈ။ မႂ်းၶႂ်ႈလၢတ်ႈသင်ၵေႃႈ ၶဝ်တိုၼ်းဢမ်ႇငိၼ်းသဵင်မႂ်းလႆႈသေၵေႃႉ။ ၽွင်းမၼ်းၸၢႆးၶုပ်းၶဝ်ႇသေ ဢၢင်ႈယွၼ်းတၢင်းၽိတ်းတီႈပေႃႈမႄႈယူႇၼၼ်ႉ ၽီငရၢႆးၸင်ႇဢဝ်မၼ်းၸၢႆးလူင်းငရၢႆးၵမ်းလဵဝ်။ ႁႃး ၵဝ်ဢမ်ႇတၼ်းလႆႈလၢတ်ႈသင် ပေႃးထိုင်မႃးတီႈၼႆႈယဝ်ႉႁႃႉ။ ယွၼ်ႉပိူဝ်ႈၽိတ်းမႅၼ်ႈတီႈပေႃႈမႄႈမၼ်းလႄႈ လႆႈၵႂႃႇယူႇၵႄႇတီႈၼႂ်းမိူင်းငရၢႆးပုၼ်ႉ။ ဢၼ်မၼ်းၸၢႆးဢမ်ႇထၢင်ႇတႄႉ လႆႈၵႂႃႇထူပ်းၵၼ်တင်းဢူၺ်းၵေႃႉမၼ်းတီႈၼႂ်းငရၢႆးၼၼ်ႉ။ သူႁဵတ်းႁိုဝ်ထိုင်မႃးတီႈၼႆႈလႃႇ။ ၵဝ်လႆႈႁႅမ်ပေႃႈၵဝ်တၢႆ။ မႂ်းလူး သမ်ႉႁဵတ်းၸိူင်ႉႁိုဝ်ထိုင်မႃးတီႈၼႆႈ။ ၵဝ်လႆႈပေႃႉႁႅမ်ပေႃႈတင်းမႄႈ။ မႂ်းၼႆႉပဵၼ်လုၵ်ႈလိုမ်းၵုင်ႇလူး။ မႂ်းတင်းၵဝ်သမ်ႉပိူင်ႈၵၼ်ဢီႈသင်လႃႇ။ သူတင်းသွင်ၵေႃႉ ဝႅၼ်ၶဝ်ႈၼႂ်းမေႃႈၾႆးၼႆႉဝႆးဝႆးလႄႈ။ ယွင်ႇၵႂႃႇယဝ်ႉႁႃႉ ၼမ်ႉမၼ်းမႆႈတၢၼ်ႇၼၼ်ႉ ၽႂ်တေၵႂႃႇၶဝ်ႈ။ ယႃႇသူပ်းၼမ် ၶဝ်ႈၵေႃႈၶဝ်ႈလႄႈ။ သူၼ်းၾႆးမၼ်းႁႂ်ႈႁိုင်လူး။ ၵူၼ်းလိုမ်းၵုင်ႇပေႃႈမႄႈၸိူင်ႉၼႆ ၼႆႉယင်းဢေႇၵႂႃႇၵွၼ်ႇ။ ၸွႆႈၶႃႈဢိတ်းၼိုင်ႈ။ မႆႈႁႅင်းတႄႉယဝ်ႉ။ သဵင်ႁွင်ႉသဵင်ၵူၼ်းတူၵ်းငရၢႆးၸိူဝ်းၼၼ်ႉ ပေႃးပၼ်ႇၵႂႃႇသဵင်ႈ။ လႆႈႁၼ်ပိူၼ်ႈတူၵ်းငရၢႆးမၼ်းၸၢႆးၵေႃႈ ပဵၼ်ဢၼ်ၵူဝ်တႄႉတႄႉ။ ၽိူဝ်ႇႁူႉတၢင်းၽိတ်းၵေႃႈ သမ်ႉပေႃးတူၵ်းလိုၼ်းယဝ်ႉ။ ၽီငရၢႆးၶဝ်ၵေႃႈ ပၼ်တၢမ်ႇၸိူဝ်းၵူၼ်းတူၵ်းငရၢႆး။ မၼ်းၸၢႆးႁၼ်ယဝ်ႉ ၵူဝ်ၶီႈပေႃးၶဝ်လၼ်ႇ။ ၵူၼ်းတူၵ်းငရၢႆးၸိူဝ်းၼၼ်ႉ ၵႃႈဝူတ်ႈၵၢမ်ႇၶဝ်ဢမ်ႇပႆႇပေႇ ထုၵ်ႇၺႃးၽီငရၢႆးၼိၵ်ႈၸၢၵ်ႇ ဝၼ်းဝၼ်းၶိုၼ်းၶိုၼ်း။ တိုၼ်းဢမ်ႇမီးမိူဝ်ႈလိုဝ်ႈသဝ်းသေယၢမ်း။ တၢႆယဝ်ႉၶိုၼ်းပဵၼ်တူဝ် ၵူဝ်ၵေႃႈဢမ်ႇလွတ်ႈ။ ၵွပ်ႈဝူတ်ႈၵၢမ်ႇ ဢၼ်ႁဵတ်းၽိတ်းမႃးၸိူဝ်းၼၼ်ႉ တိုၵ်ႉၶဵၼ်းၽွတ်ႈဝႆႉ။ မၼ်းၸၢႆးၸင်ႇဝႃႈ ၵဝ်တေသိုပ်ႇယူႇတီႈၼႆႈတႄႉဢမ်ႇပဵၼ်။ မၼ်းၸၢႆးၵေႃႈ ၵူဝ်ၵူဝ်ႁေႁေသေ ၶတ်းၸႂ်ပၢႆႈႁႂ်ႈပူၼ်ႉၽီငရၢႆးၶဝ်ယူႇ။ ၵူၼ်းမီးတၢင်းၽိတ်းၵေႃႉၼၼ်ႉ လႅၼ်ႈပၢႆႈၵႂႃႇယဝ်ႉ။ ၵႂႃႇၺွပ်းသေ မႃးၶူဝ်ႇတီႈၼႂ်းမေႃႈၼႆႉဝႆးဝႆးလူး။ ယႃႇႁႂ်ႈမၼ်းပၢႆႈလွတ်ႈလႆႈ။ ဢေႃႈၶႃႈ။ မၼ်းၸၢႆးၵူဝ်လႆႈၶဝ်ႈၼႂ်းမေႃႈၼမ်ႉမၼ်းမႆႈလႄႈ ၼႅတ်ႈလႅၼ်ႈပၢႆႈ။ ၽီငရၢႆးၵေႃႈ လမ်းၸွမ်းလင်မၼ်းၸၢႆးတိၵ်းတိၵ်း။ လႅၼ်ႈၵႂႃႇတၢၼ်ႇတၢၼ်ႇ ၵႂႃႇသိူင်ႇတူဝ်ဝႆႉႁိမ်းမၢၵ်ႇႁိၼ်လုၵ်ႈၼိုင်ႈ သမ်ႉၵႂႃႇထူပ်းႁၼ်ဢူၺ်းၵေႃႉမၼ်းၸၢႆးထႅင်ႈၵေႃႉၼိုင်ႈ။ ၵဝ်ႁဵတ်းႁိုဝ်ႁွတ်ႈမႃးတီႈမိူင်းငရၢႆးၼႆႉ။ ၵဝ်ၵႂႃႇၵဝ်းလုၵ်ႈယိင်းပူႇၵႄႇလႄႈ ပူႇၵႄႇၵေႃႈဢဝ်ၵွင်ႈယိုဝ်းၵဝ်တၢႆ။ မိူၵ်ႈလိူင်ႇၼႃႇ မႂ်းၶႅၼ်းႁဵတ်းႁၢႆႉပေႃႈမႄႈဢမ်ႇၸႂ်ႈႁႃႉ။ သူတင်းသွင် ယႃႇဝူၼ်ႉတေပၢႆႈ။ ဢၢႆႈၵူမ်းတႄႉ ၼႅတ်ႈလႅၼ်ႈပၢႆႈဝႆးဝႆး။ ၽီငရၢႆးတၼ်းယွပ်းလႆႈဢူၺ်းၵေႃႉမၼ်းၵူၺ်း။ ယွမ်းယဝ်ႉၶႃႈ။ ယႃႇပေလွမ်းၸွမ်းလင်ၵဝ်မႃးၼႃႈ။ မၼ်းၸၢႆးၵေႃႈ သိုပ်ႇလႅၼ်ႈမႃးတၢင်းၼႃႈတိၵ်းတိၵ်း ၸင်ႇမႃးၵွတ်ႇသႂ်ႇၼၢင်းယိင်းၵေႃႉၼိုင်ႈသေလၢတ်ႈဝႃႈ ယႃႇၸွမ်းမႃး။ ႁႃး မႂ်းသမ်ႉပဵၼ်ၽႂ် ပဵၼ်သင်မႃးၸုၵ်းဝႆႉယူႇတီႈၼႆႈ။ ၸိုဝ်ႈၶႃႈႁွင်ႉမွၼ်း။ မွၼ်းၼႆႁႃႉ မႂ်းသမ်ႉႁဵတ်းႁိုဝ်သေႁွတ်ႈမႃးတီႈၼႆႈ။ မိူဝ်ႈၶႃႈၼၢင်းပႆႇတၢႆၼၼ်ႉ ၶႃႈလႆႈၵႂႃႇၵူတ်ႉၽူဝ်ပိူၼ်ႈ။ ၶႃႈထၢင်ႇဝႃႈမိူင်းငရၢႆးတေဢမ်ႇမီးတႄႉ ၵွပ်ႈၼၼ်လႄႈ လႆႈၵႂႃႇႁိမ်ၽူဝ်ပိူၼ်ႈ။ သင်တေပဵၼ်ၸိူင်ႉၼႆ ၶႃႈၵေႃႈတေဢမ်ႇၵႂႃႇၵူတ်ႉ။ ၵဝ်ၵေႃႈမိူၼ်မႂ်းယဝ်ႉ သင်ႁူႉဝႃႈငရၢႆးမီးတႄႉ ၵဝ်တေဢမ်ႇႁတ်းႁဵတ်းၸိူင်ႉၼႆ။ ၵူၺ်းၵႃႈတူၵ်းငရၢႆးၵေႃႈဢမ်ႇပဵၼ်သင် ယူႇႁိမ်းၸမ်ႁဝ်းလႄႈ ႁဝ်းၵေႃႈတေၵႅတ်ႇၶႄပၼ်သူ။ ပၢႆႈၵႂႃႇတၢင်းလႂ်ယဝ်ႉ ဢွၵ်ႇမႃးႁႂ်ႈၵဝ်ၺွပ်းလီလီလူး။ ၽီငရၢႆးမႃးယဝ်ႉ ႁဝ်းဢွၼ်ၵၼ်ပၢႆႈ။ ၶႃတင်းသွင်ၵေႃႈ သိုပ်ႇလႅၼ်ႈၵႂႃႇမႅပ်းတူဝ်ဝႆႉ ႁိမ်းမၢၵ်ႇႁိၼ်ထႅင်ႈလုၵ်ႈၼိုင်ႈ။ ၶဝ်တၼ်းႁၢႆၵႂႃႇတီႈလႂ်ယဝ်ႉ။ ယူႇၵမ်းၼိုင်ႈ ၵႄႇငရၢႆးၸင်ႇထူဝ်းၽူင်းမႃး။ ႁႄႇလူဝ်ႇ ၺွပ်းလႆႈတူဝ်ၶဝ်ယဝ်ႉႁႃႉ။ ဢမ်ႇတၼ်းၺွပ်းလႆႈၶႃႈ မိူဝ်ႈလဵဝ်ၶႃႈတိုၵ်ႉလမ်းၸွမ်းလင်ၶဝ်ယူႇ။ ယူႇယူႇသမ်ႉႁၢႆတူဝ်ၵႂႃႇတၢင်းလႂ်ဢမ်ႇႁူႉ။ ႁႃပေႃးၸွတ်ႇၵေႃႈဢမ်ႇထူပ်းႁၼ်ၶႃႈ။ ၵဝ်မီးတီႈၼႆႈၼႆႉ မႂ်းဢမ်ႇႁၼ်ႁႃႉ။ ႁဝ်းတေႁဵတ်းႁိုဝ်ဢွၵ်ႇၵႂႃႇတီႈၼႆႈ။ မိူင်းငရၢႆးၼႆႉ မီးတၢင်းဢွၵ်ႇမၼ်းယူႇႁႃႉ။ လွင်ႈၼႆႉႁဝ်းၵေႃႈဢမ်ႇႁူႉၼင်ႇၵဝ်ႇ။ ပေႃးသွၵ်ႈႁႃတူၺ်းတေႁူႉယူႇ။ ပေႃးၵဝ်ဝႃႈတႄႉ ႁဝ်းၶဝ်ႈမႃးတၢင်းလႂ်ၵေႃႈ ဢွၵ်ႇၵႂႃႇၶိုၼ်းတၢင်းၼၼ်ႉလီႁႃႉ။ ပေႃးမီးတၢင်းၶဝ်ႈၵေႃႈ ႁူႉတေမီးတၢင်းဢွၵ်ႇမၼ်းယူႇ။ ပေႃးၼၼ် ႁႃးၵႂႃႇႁိမ်းၼႃႈတူႇၼၼ်ႉ။ ၶႃတင်းသွင်ဝူၼ်ႉဝႃႈတေမီးတၢင်းဢွၵ်ႇၼႆလႄႈ ပႆၵႂႃႇၸူးၼႃႈတူႇပုၼ်ႉ။ ပႆလွႆးလွႆး ၵူဝ်ၶဝ်လႆႈငိၼ်းသဵင်တိၼ်ႁဝ်း။ မိူဝ်ႈၽွင်းၶႃႁွတ်ႈႁိမ်းၼႃႈတူႇၼၼ်ႉ လႆႈႁၼ်ၽီငရၢႆးၶဝ်ပႂ်ႉဝႆႉတင်းၼမ်တင်းလၢႆ။ ၶဝ်ၼမ်တၢၼ်ႇၼႆႉ ႁဝ်းတေသိုပ်ႇႁဵတ်းၸိူင်ႉႁိုဝ်။ လွင်ႈၼႆႉယႃႇမႆႈၸႂ် ႁဝ်းၵေႃႈတေၶပ်းၶိုင်ၶဝ်ၵူၺ်း။ မၼ်းၸၢႆးၵေႃႈဢဝ်တႃမိုဝ်းတွႆႇပၼ် ၽီငရၢႆးၶဝ်တင်းၼမ် လူမ်ႉထူၵႂႃႇသဵင်ႈ။ ဝၢႆးသေမၼ်းၸၢႆးၶပ်းၶိုင်ၶႅမ်ႉလႅပ်ႈယဝ်ႉ ၶႃတင်းသွင်မႃးၼင်ႈတီႈႁိမ်းၼႃႈတူႇ။ ၵမ်းလိုၼ်းႁဝ်းႁွတ်ႈမႃးတီႈၼႆႈလႄႈယဝ်ႉ သူၵတ်ႉၶႅၼ်ႇတႄႉတႄႉယဝ်ႉၼႃႈ။ ႁဝ်းၼႆႉတိုၼ်းပဵၼ်ၼႆတႃႇသေႇယဝ်ႉလူး။ ႁဝ်းဢွၵ်ႇၵႂႃႇတီႈၼႆႈဝႆးဝႆး ၸင်ႇၵႂႃႇထူပ်းၵၼ်မိူင်းၵူၼ်းၶိုၼ်း ဢေႃႈၶႃႈ။ ၸူမ်းၸူမ်းသိူဝ်းသိူဝ်းသေ ၶဝ်ႈၵႂႃႇၼႂ်းၼႃႈတူႇၼၼ်ႉသေတႃႉ သမ်ႉၶိုၼ်းၽႅဝ်ၵႂႃႇတီႈဢွင်ႈၵဝ်ႇတိၵ်းတိၵ်း။ ပဵၼ်သင်ႁဝ်းဢွၵ်ႇၵႂႃႇဢမ်ႇလႆႈလႃႇၼႆႉ။ ယၢပ်ႇယဝ်ႉႁဝ်း ပဵၼ်သင်ၶိုၼ်းႁွတ်ႈမႃးတီႈၼႆႈ။ သူတင်းသွင်ၼႆႉငိူဝ်ႈတႄႉတႄႉ။ သူပွၵ်ႈမိူဝ်းၵႂႃႇယဝ်ႉ သမ်ႉတေၵႂႃႇၶဝ်ႈၶၢပ်ႈတူဝ်ၽႂ်လႃႇ။ ဝူၼ်ႉတူၺ်းလီလီလႄႈ။ ဢေႃႈ ၸႂ်ႈတႄႉယဝ်ႉ ၶႃႈလိုမ်းဝူၼ်ႉၵႂႃႇ။ ပေႃးၼၼ် ၶိုၼ်းၵႂႃႇၶဝ်ႈတီႈၼႂ်းမေႃႈၼမ်ႉမၼ်းၼၼ်ႉႁင်းၵူၺ်းလႄႈ။ သူၶႂ်ႈပၢႆႈၵႃႈႁိုဝ်ပၢႆႈ ဢမ်ႇမီးတၢင်းလွတ်ႈမၼ်းလႆႈ။ ဢမ်ႇၼႃႇ ႁဝ်းဢမ်ႇၶႂ်ႈၵႂႃႇ။ မိူဝ်ႈႁဵတ်းတၢင်းၽိတ်းသမ်ႉဢမ်ႇဝူၼ်ႉ ထိုင်တီႈလႆႈၶၢမ်ႇတၢမ်ႇမၼ်း သမ်ႉမႃးၵူဝ်ၸိူင်ႉၼႆႁႃႉ။ ႁိူဝ်ႉ ႁဵတ်းၼႆၵူၺ်းဢိူဝ်ႈၵဝ် ႁူႉၼမ်ႉမၼ်းယဝ်ႉႁိုဝ်။ မၼ်းၸၢႆးၵူဝ်သေၽႅတ်းတိုၼ်ႇ သဵင်သႅၼ်ႇႁွင်ႉငႃႈငႃႈယူႇ။ ၵမ်းလိုၼ်းၶိုၼ်းႁူႉဝႃႈ ပဵၼ်ၼွၼ်းၽၼ်ၵူၺ်း။ ပဵၼ်ၵဝ်ၼွၼ်းၽၼ်ၵူၺ်းႁႃႉၼႆႉ။ ၵမ်းၼႆႉတႄႉ လူမ်ၸႂ်ၵႂႃႇဢိတ်းၼိုင်ႈ။ ပဵၼ်လွင်ႈၼွၼ်းၽၼ်မၼ်းၸၢႆးသေတႃႉ ယွၼ်ႉလႆႈထူပ်းလွင်ႈလီၵူဝ်လႄႈ လႅၼ်ႈၵႂႃႇၸူးပေႃႈမႄႈသေ လၢတ်ႈဝႃႈ ၶႂၢင်းပၼ်လုၵ်ႈၸၢႆးဢိတ်းၼိုင်ႈၶႃႈ။ ပဵၼ်သင်မႃးလႃႇလုၵ်ႈ။ ပဵၼ်သင်လႄႈမႃးၵွတ်ႇၶႃမႄႈသေ ႁွင်ႉႁႆႈၸိူင်ႉၼႆ။ လုၵ်ႈၽိတ်းၵႂႃႇယဝ်ႉၶႃႈပေႃႈ။ လုၵ်ႈၽိတ်းၵႂႃႇယဝ်ႉၶႃႈမႄႈ။ ၶႂၢင်းပၼ်လုၵ်ႈယႂ်ႇယႂ်ႇၼမ်သေၵမ်းၶႃႈၼႃႈ။ တႄႇဢဝ်ၼႆႉၵႂႃႇ လုၵ်ႈတေမႄးတူဝ်မႄးၸႂ်ယဝ်ႉၶႃႈ။ တေထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈၵူႈၶေႃႈၶႃႈဢေႃႈ။ ပေႃႈမႄႈမၼ်းလႆႈငိၼ်းၵႂၢမ်းလုၵ်ႈၸၢႆးၶဝ်လၢတ်ႈမႃးၼင်ႇၼႆ ပဵၼ်ဢၼ်ၸူမ်းသိူဝ်းတႄႉတႄႉ။ ယႃႇႁႆႈထႅင်ႈယဝ်ႉၼႃႈလုၵ်ႈ ပေႃႈတင်းမႄႈၶႂၢင်းပၼ်လုၵ်ႈယူႇ။ ၸူမ်းယဝ်ႉၶႃႈမႄႈ။ ဢူၺ်းၵေႃႉမၼ်းမႃးတွႆႇၽၵ်းတူသေ ႁွင်ႉမၼ်းၸၢႆး။ ထိုင်ၶိင်ႇမၼ်းယဝ်ႉၼႃႈဢူၺ်းၵေႃႉ။ မိူဝ်ႈၼႆႉၵဝ်လႆႈမႃးလဝ်ႈၶႅမ်ႉၶႅမ်ႉဢိူဝ်ႈ။ ဢၢႆႈသွင်ၵေႃႉၼႆႉၵေႃႈမႃးထႅင်ႈယဝ်ႉ။ တူၺ်းတီႈၼႆႈလႄႈဢူၺ်းၵေႃႉ ၸွင်ႇလႆႈၸႂ်ႁိုဝ်ဢၼ်ၼႆႉ။ ၽၵ်းၵမ်းမၼ်းၵေႃႈမီးဝႆႉယဝ်ႉ။ လႆႈႁၼ်ဢူၺ်းၵေႃႉမၼ်းယဝ်ႉ ဝူၼ်ႉႁၼ်ၶိုၼ်းလွင်ႈၼႂ်းၽၼ်မၼ်းၸၢႆးၼၼ်ႉ။ ဢမ်ႇၸွမ်းယဝ်ႉၼႃႈ မိူဝ်ႈၼႆႉၵဝ်တေလူလိၵ်ႈၵွၼ်ႇ။ လုၵ်ႈၸၢႆးမႄႈၼႆႉ လႅၵ်ႈလၢႆႈၵႂႃႇတႄႉတႄႉလူး။ ၵဝ်တေလူလိၵ်ႈၼႆ သူဢမ်ႇယိၼ်းႁႃႉ။ ၼွင်ႉယိင်း ဢၼ်ႁၼ်ၼႂ်းၽၼ်ၵဝ်ၼၼ်ႉလူးၼႆႉ။ ၸႂ်ႈယဝ်ႉ ၶႃႈၵေႃႈလႆႈၼွၼ်းၽၼ်ႁၼ်သူ။ ၼႂ်းၽၼ်ႁဝ်းၼၼ်ႉ သူႁၢင်ႈလီတႄႉတႄႉ။ ၵွပ်ႈၼၼ်လႄႈ ၶႃႈၼၢင်းႁၵ်ႉမႅၼ်ႈသူယဝ်ႉ။ ၶႃႈပဵၼ်လုၵ်ႈပူႇၵႄႇ လုၵ်ႈယိင်းၵေႃႉလဵဝ်ၼႂ်းဝၢၼ်ႈၼႆႉ။ သူၸွင်ႇတေႁၵ်ႉႁဝ်းလႆႈႁိုဝ်။ မၼ်းၸၢႆးၵေႃႈ ဢမ်ႇၵိုင်ႉၵၢင်ႉတွပ်ႇၵႂၢမ်းမၼ်းၼၢင်း။ ဢမ်ႇထၢင်ႇဝႃႈ ၼၢင်းယိင်းၼႂ်းၽၼ်ၼၼ်ႉ တေမႃးယွၼ်းတၢင်းႁၵ်ႉမၼ်း။ ၽွမ်ႉၸႂ်ၵႂႃႇလႄႈၼႃႈလုၵ်ႈ ၽွမ်ႉၸႂ်ဝႆးဝႆးလႄႈ။ ပေႃႈမႄႈၶဝ်ၵေႃႈ လႆႈၸႂ်လုၵ်ႈယူႇ။ ႁဝ်းၵေႃႈႁၵ်ႉသူယူႇ။ သူၵေႃႈႁၢင်ႈလီမိူၼ်ၼႂ်းၽၼ်ႁဝ်းလူး။ ႁဵတ်းၼၼ်သေ မၼ်းၼၢင်းၵေႃႈ မႃးၵွတ်ႇဢဝ်မၼ်းၸၢႆးၵမ်းလဵဝ်။ လႆႈပဵၼ်ၵေႃႉႁၵ်ႉသူၼႆႉ မီးတၢင်းသိူဝ်းတႄႉတႄႉ။ ႁဝ်းၵေႃႈမိူၼ်ၵၼ်တင်းသူယဝ်ႉၶႃႈ။ ၽွင်းၶႃတိုၵ်ႉၵွတ်ႇၵၼ်ယူႇၼၼ်ႉ မၼ်းၼၢင်းလႆႈႁၼ်သေလွင်ႈလွင်ႈ။ ႁႃး ၵေႃႉႁၵ်ႉၵဝ်ႇ ဝႃႈသင်လႃႇ ၵမ်းၼိုင်ႈလူး သူႁဵတ်းႁိုဝ်ႁူႉၸၵ်းၵၼ်။ ယႃႇလၢတ်ႈၼႄၼႃ ၵူဝ်ၼႃႈႁိူၼ်းႁဝ်းလူႉ။ သူ ႁဝ်းႁၵ်ႉသူဢိူဝ်ႈၼႃ သူလၢတ်ႈဝႃႈတေပွၵ်ႈမႃးၸူးႁဝ်းၼႆ ဢမ်ႇၸႂ်ႈႁႃႉ။ ၶႃႈပႂ်ႉသူမႃးႁိုင်ပဵၼ် 2 ပီယဝ်ႉ။ ႁႃး မၼ်းဝႃႈတီႈပေႃႈၵဝ်ႇႁႃႉၼႆ။ ၶိင်းထဝ်ႈ မႂ်းလၵ်ႉၵႂႃႇဝႆႉမေးၼွႆႉထႅင်ႈႁႃႉ။ တၢႆမႂ်းလႃႈၵမ်းၼႆႉ။ မၼ်းၸၢႆးတိုၵ်ႉႁႃၸူမ်းပႆႇႁိုင် ႁူႉဝႃႈမၼ်းၼၢင်းပဵၼ်မေးၼွႆႉပေႃႈၶဝ်ၼႆလႄႈ ထိုင်တီႈယဵဝ်ႈပေႃးလၼ်ႇသႂ်ႇၵူၼ်း ၵႂၢမ်းသင်ၵေႃႈဢမ်ႇၸၢင်ႈလၢတ်ႈ။ ဝၢႆးသေၽႅတ်းတိုၼ်ႇႁူႉတူဝ်မႃးယဝ်ႉ ဢၵျွင်းဝႃႈၼႆၵေႃႈ ပဵၼ်မၼ်းၸၢႆးၼွၼ်းၽၼ်ၵူၺ်း။ ၵဝ်ၼွၼ်းၽၼ်တႄႉၸႂ်ႈယဝ်ႉ ၵူၺ်းၵႃႈဝႃႈ ၽႃႈၵဝ်သမ်ႉယမ်းယမ်းႁေ ၵဝ်ယဵဝ်ႈလၼ်ႇသႂ်ႇၵူၼ်းတႄႉႁႃႉၼႆ။ ဢူဝ်း တၢႆယဝ်ႉၵမ်းၼႆႉတႄႉ ၵဝ်တေလႆႈႁဵတ်းႁိုဝ်ယဝ်ႉၵမ်းၼႆႉ။ ယွၼ်ႉလွင်ႈၼွၼ်းၽၼ်လႄႈ သမ်ႉပေႃးတူၵ်းၸႂ်လႄႈတိုၼ်ႇၵႂႃႇသဵင်ႈ။ ဝၢႆးသေၼၼ်ႉ မၼ်းၸၢႆးဢမ်ႇသိုပ်ႇႁဵတ်းၵၢၼ်ဢမ်ႇလီထႅင်ႈသေပွၵ်ႈ။ ၼႃႈႁိူၼ်းၶဝ်တင်းသၢမ်ၵေႃႉ ပေႃႈမႄႈလုၵ်ႈၵေႃႈ လႆႈယူႇၸွမ်းၵၼ်ၵႂႃႇ မူၼ်ႈမူၼ်ႈသိူဝ်းသိူဝ်းမိူဝ်းၼႃႈယူႇယဝ်ႉ။